ၶႃႈၶႂ်ႈမီးငိုၼ်းႁူဝ်ပၢၵ်ႇလၢၼ်ႉ၊ ၶႃႈၶႂ်ႈပဵၼ်ၵူၼ်းသထေး၊ ၶႃႈၶႂ်ႈပဵၼ်ၵူၼ်းဢွင်ႇမၢၼ် ၸႂ်ႈယဝ်ႉၶႃႈ။ ၵူႈၵေႃႉ မီးတၢင်းယိူင်းဢၢၼ်းၸိူင်ႉၼႆလႄႈ တၢင်းမုင်ႈမွင်းၸိူင်ႉၼႆလႄႈ မီးပဝ်ႉမၢႆၸိူင်ႉၼႆ။ ၵူၺ်းၵႃႈ ၵမ်ႈၽွင်ႈ ပဝ်ႉမၢႆဢမ်ႇၸႅင်ႈလႅင်း။ ဢၼ်ၼိုင်ႈတႄႉၵေႃႈ ၶႃႈၶႂ်ႈထၢမ်ပီႈၼွင်ႉႁဝ်းၶဝ်တူၺ်း ပေႃးဝႃႈမီးၶူဝ်းၼၵ်းၼၵ်းဢၼ်ၼိုင်ႈ ယဝ်ႉၵေႃႈ ပီႈၼွင်ႉၶဝ်ႁၼ်လုၵ်ႈဢွၼ်ႇတူဝ်လဵၵ်ႉလဵၵ်ႉဢွၼ်ႇၵူၺ်း တင်းတိုၵ်ႉဢႃႇယုလႆႈလၢႆၶူပ်ႇဢွၼ်ႇသေၵေႃႈ တင်းတိုၵ်ႉတူဝ်လဵၵ်ႉလဵၵ်ႉၼႆ ၸင်ႇပီႈၼွင်ႉႁဝ်းၶဝ်တေပၼ်လုၵ်ႈဢွၼ်ႇၵေႃႉၼၼ်ႉ ယုၵ်ႉၶူဝ်းၼၵ်းၼၵ်းဢၼ်ၼႆႉၶႃႈ။ ၶႃႈတေႁႂ်ႈပီႈၼွင်ႉႁဝ်းၶဝ် ၸၢမ်းဝူၼ်ႉတူၺ်း 3 သႅၵ်ႉၵၢၼ်ႉၶႃႈ။ ၼိုင်ႈ၊ သွင်၊ သၢမ်။ ၼႄႈၼွၼ်းၶႃႈ ဢမ်ႇပၼ်ယုၵ်ႉၶႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈလုၵ်ႈဢွၼ်ႇၵေႃႉၼႆႉ မၼ်းဢမ်ႇပေႉလႆႈၶူဝ်းၼၵ်းၼၵ်းဢၼ်ၼႆႉၶႃႈဢေႃႈ။ တေႃႈၼင်ႇၼၼ်ၼင်ႇၵွၼ်ႇၶႃႈ ၵၢၼ်တီႈဝႃႈ ႁဝ်းၶႃႈတေမၢၵ်ႈမီးႁႃႉ ဢမ်ႇမၢၵ်ႈမီး ၸင်ႇႁဝ်းၶႃႈတေဢွင်ႇမၢၼ်ႁႃႉ ဢမ်ႇဢွင်ႇမၢၼ်ၼႆၵေႃႈ မၼ်းယူႇတွၼ်ႈတီႈဝႃႈ ႁဝ်းၸင်ႇမီးပၢႆးႁူႉၽၢႆႇၵၢၼ်ငိုၼ်း ႁဝ်းၸင်ႇလႆႈလဵပ်ႈႁဵၼ်းဝႆႉ တွၼ်ႈတႃႇႁဝ်းၶႃႈတေဢွင်ႇမၢၼ်ယူႇႁႃႉ ဢၼ်ၼႆႉဢၼ်ၼိုင်ႈၶႃႈ။ ဢမ်ႇပႆႇမီးၵူၺ်းၵႃႈ ၸင်ႇႁဝ်းသမ်ႉ တင်းတိုၵ်ႉၸိုၼ်ႈၶတ်းၸႂ်တွၼ်ႈတႃႇတေမီးမၼ်း ၸင်ႇတင်းတိုၵ်ႉၸိုၼ်ႈၶတ်းၸႂ်တွၼ်ႈတႃႇတေႁဵၼ်းႁူႉမၼ်းယူႇၶႃႈႁႃႉ ဢၼ်ၼႆႉဢၼ်ၼိုင်ႈၶႃႈ။ ၸင်ႇဝႃႈ တၢင်းဢွင်ႇမၢၼ်ၼႆႉ မၼ်းၵေႃႈတေဢမ်ႇၵႂႃႇယူႇၸွမ်းၵူၼ်းတီႈဢၼ်ဢမ်ႇမီးၵၢၼ်လဵပ်ႈႁဵၼ်းၽၢႆႇပၢႆးမၢၵ်ႈမီး ပၢႆးတီႈဢၼ်ဢွင်ႇမၢၼ်ၶႃႈၼေႃႈ။ ၵူၺ်းၵႃႈ ၶႃႈၶႂ်ႈလၢတ်ႈတႄႉၵေႃႈၼႆ ၵူၼ်းႁဝ်းၵူႈၵေႃႉၼႆႉ ပၼ်ၶေႃႈဢၢင်ႈ ၵမ်ႈၼမ်တေပၼ်ၶေႃႈဢၢင်ႈ။ သင်ၸိူဝ်ႉဝႃႈ ႁဝ်းၶႃႈမၢၵ်ႈမီးယွၼ်ႉၶေႃႈဢၢင်ႈၼႆ ႁဝ်းၶႃႈမၢၵ်ႈမီးလႄႈဢွင်ႇမၢၼ်ၵႂႃႇႁိုင်ယဝ်ႉၶႃႈ။ ယွၼ်ႉပိူဝ်ႈၵူႈဝၼ်းဝၼ်းၼႆႉ ႁဝ်းၶႃႈပၼ်ၶေႃႈဢၢင်ႈတေႃႇတူဝ်ၸဝ်ႈၵဝ်ႇ ပၼ်ၶေႃႈဢၢင်ႈတေႃႇၵူၼ်းႁိမ်းႁွမ်း ပၼ်ၶေႃႈဢၢင်ႈတေႃႇၵူၼ်းသိင်ႇဝႅတ်ႉလွမ်ႉႁဝ်းယူႇတႃႇသေႇ။ ဢၼ်ၶႃႈၶႂ်ႈလၢတ်ႈဢၼ်ၼိုင်ႈတႄႉၵေႃႈ ၵူၼ်းဢွင်ႇမၢၼ်ၶဝ် ၶဝ်တေဢဝ်ပၼ်ႇၼိူဝ်ၶေႃးသေႁဵတ်းၵၢၼ်။